ဢေႃႈၶႃႈ မိူဝ်ႈၼႆႉထိုင်မႃးတွၼ်ႈသွၼ်လိၵ်ႈတႆး ၸိူဝ်းမူႇဝႆႉ တႃႇ 58 ၶႃႈၼေႃႈ။ တူဝ်ၽႅတ်ႈသဵင်ၶၢတ်ႇ ပ ၽႅတ်ႈၶႃႈ။ ပ ၽႅတ်ႈ ၵမ်းၼႆႉတေပဵၼ် ၵ တၢင်ႇ ပ ၽႅတ်ႈၼႆႉ ဢၼ်လၢႆးၵႂႃႇမၼ်းၼႆႉ မိူၼ်ၵၼ်မူတ်းၶႃႈၼေႃႈ။ တူဝ်ၽႅတ်ႈသဵင်လင် 30 ပုၵ်ႈ၊ တူဝ်ၽႅတ်ႈသဵင်ၶၢတ်ႇ 30 ပုၵ်ႈ၊ တင်းမူတ်းမူတ်း 60 ပုၵ်ႈၼႆႉ လၢႆးၵႂႃႇမၼ်းမိူၼ်ၵၼ်မူတ်း။ ပေႃးဝႃႈ ၵ ပ ၽႅတ်ႈယဝ်ႉ တေမႃး ဢႃ ပွတ်း၊ ပေႃး ဢႃ ပွတ်းယဝ်ႉ တေမႃး တၢင်ႇ၊ ပေႃးမႃး တၢင်ႇယဝ်ႉ တေမႃး ဢေ တၢင်ႇ၊ ပေႃး ဢေ တၢင်ႇယဝ်ႉ တေမႃး ဢႄ တၢင်ႇ၊ ပေႃး ဢႄ တၢင်ႇယဝ်ႉ တေမႃး တိုတ်ႉၼိုင်ႈ၊ ပေႃး တိုတ်ႉၼိုင်ႈယဝ်ႉ တိုတ်ႉသွင်၊ တိုတ်ႉသွင်ယဝ်ႉ ႁွႆႈ၊ ႁွႆႈယဝ်ႉ တိုတ်ႉၼိုင်ႈတၢင်ႇ၊ တိုတ်ႉၼိုင်ႈတၢင်ႇယဝ်ႉ တိုတ်ႉသွင်တၢင်ႇ ၼႆ မိူၼ်ၵၼ်မူတ်းၶႃႈၼေႃႈ။ လၢႆးၵႂႃႇၼႆႉ မိူၼ်ၵၼ်မူတ်း။ ပေႃးဝႃႈ တွင်းတူဝ်ၽႅတ်ႈသဵင်လင် မ ၽႅတ်ႈ တၢင်းၼၼ်ႉယဝ်ႉ 10 ပုၵ်ႈၼႆႉၵေႃႈ လၢႆးၵႂႃႇမိူၼ်ၵၼ်မူတ်းၶႃႈ။ မၼ်းပိူင်ႈၵၼ်ၵႂႃႇ သဵင်မၼ်းၸိူင်ႉၼႆၵူၺ်း၊ မိူၼ်ၵၼ်တွင်းဝႆႉၶႃႈၼေႃႈ။ ၵမ်းၼႆႉ မႃးၽႅဝ် ၵ တၢင်ႇ ပ ၽႅတ်ႈ ၵိပ်ႇ ၼႆၶႃႈ။ ဢဝ်မႃးဝႃႈတူၺ်းၸွမ်းၵၼ်။ ၵ တၢင်ႇ ပ ၽႅတ်ႈ ၵိပ်ႇ၊ ၵ တၢင်ႇ ပ ၽႅတ်ႈ ယၵ်း ၵိပ်ႇ၊ ၵ တၢင်ႇ ပ ၽႅတ်ႈ ယၵ်းၸမ်ႈ ၵိပ်ႈ၊ ၵ တၢင်ႇ ပ ၽႅတ်ႈ ၸမ်ႈၼႃႈ ၵိပ်း၊ ၵ တၢင်ႇ ပ ၽႅတ်ႈ ၸမ်ႈတႂ်ႈ ၵိပ်ႉ၊ ၵ တၢင်ႇ ပ ၽႅတ်ႈ ယၵ်းၶိုၼ်ႈ ၵိပ်ႊ။ ၵိပ် ၵိပ်ႇ ၵိပ်ႈ ၵိပ်း ၵိပ်ႉ ၵိပ်ႊ။ ၶ တၢင်ႇ ပ ၽႅတ်ႈ ၶိပ်၊ ၶ တၢင်ႇ ပ ၽႅတ်ႈ ယၵ်း ၶိပ်ႇ၊ ၶ တၢင်ႇ ပ ၽႅတ်ႈ ယၵ်းၸမ်ႈ ၶိပ်ႈ၊ ၶ တၢင်ႇ ပ ၽႅတ်ႈ ၸမ်ႈၼႃႈ ၶိပ်း၊ ၶ တၢင်ႇ ပ ၽႅတ်ႈ ၸမ်ႈတႂ်ႈ ၶိပ်ႉ၊ ၶ တၢင်ႇ ပ ၽႅတ်ႈ ယၵ်းၶိုၼ်ႈ ၶိပ်ႊ။ ၶိပ် ၶိပ်ႇ ၶိပ်ႈ ၶိပ်း ၶိပ်ႉ ၶိပ်ႊ။ င တၢင်ႇ ပ ၽႅတ်ႈ ငိပ်၊ င တၢင်ႇ ပ ၽႅတ်ႈ ယၵ်း ငိပ်ႇ၊ င တၢင်ႇ ပ ၽႅတ်ႈ ယၵ်းၸမ်ႈ ငိပ်ႈ၊ င တၢင်ႇ ပ ၽႅတ်ႈ ၸမ်ႈၼႃႈ ငိပ်း၊ င တၢင်ႇ ပ ၽႅတ်ႈ ၸမ်ႈတႂ်ႈ ငိပ်ႉ၊ င တၢင်ႇ ပ ၽႅတ်ႈ ယၵ်းၶိုၼ်ႈ ငိပ်ႊ။ ငိပ် ငိပ်ႇ ငိပ်ႈ ငိပ်း ငိပ်ႉ ငိပ်ႊ။ တ တၢင်ႇ ပ ၽႅတ်ႈ တိပ်၊ တ တၢင်ႇ ပ ၽႅတ်ႈ ယၵ်း တိပ်ႇ၊ တ တၢင်ႇ ပ ၽႅတ်ႈ ယၵ်းၸမ်ႈ တိပ်ႈ၊ တ တၢင်ႇ ပ ၽႅတ်ႈ ၸမ်ႈၼႃႈ တိပ်း၊ တ တၢင်ႇ ပ ၽႅတ်ႈ ၸမ်ႈတႂ်ႈ တိပ်ႉ၊ တ တၢင်ႇ ပ ၽႅတ်ႈ ယၵ်းၶိုၼ်ႈ တိပ်ႊ။ တိပ် တိပ်ႇ တိပ်ႈ တိပ်း တိပ်ႉ တိပ်ႊ။ ထ တၢင်ႇ ပ ၽႅတ်ႈ ထိပ်၊ ထ တၢင်ႇ ပ ၽႅတ်ႈ ယၵ်း ထိပ်ႇ၊ ထ တၢင်ႇ ပ ၽႅတ်ႈ ယၵ်းၸမ်ႈ ထိပ်ႈ။ ဢ တၢင်ႇ ပ ၽႅတ်ႈ ဢိပ်၊ ၶၢမ်ႈလူင်းမႃးတူဝ်ဢၼေႃႈ၊ တေမႃးဝႃႈၼႄတူဝ်ဢ။ ဢ တၢင်ႇ ပ ၽႅတ်ႈ ဢိပ်၊ ဢ တၢင်ႇ ပ ၽႅတ်ႈ ယၵ်း ဢိပ်ႇ၊ ဢ တၢင်ႇ ပ ၽႅတ်ႈ ယၵ်းၸမ်ႈ ဢိပ်ႈ၊ ဢ တၢင်ႇ ပ ၽႅတ်ႈ ၸမ်ႈၼႃႈ ဢိပ်း၊ ဢ တၢင်ႇ ပ ၽႅတ်ႈ ၸမ်ႈတႂ်ႈ ဢိပ်ႉ၊ ဢ တၢင်ႇ ပ ၽႅတ်ႈ ယၵ်းၶိုၼ်ႈ ဢိပ်ႊ။ ဢိပ် ဢိပ်ႇ ဢိပ်ႈ ဢိပ်း ဢိပ်ႉ ဢိပ်ႊ ၼႆၶႃႈၼေႃႈ။ ပရိဝဵၼ်းၶဝ်ဝႃႈ ၵ ၶ င ၸ သ ၺ ဝႃႈတင်းၸဵတ်း တင်း 19 တူဝ်ၶႃႈၼေႃႈ။ ဢၼ်ၼႆႉပဵၼ်ႁွင်ႉမၢၵ်ႇၸွၵ်းၶႃႈၼေႃႈ။ မၢၵ်ႇၸွၵ်းၼႆႉ ၼႂ်းမၼ်းၼႆႉ ပေႃးၵွၵ်းပိူင်ပႅတ်ႈ တေႁၼ်ၵိပ်ႇၶႃႈၼေႃႈ။ ၵိပ်ႇမၢၵ်ႇၸွၵ်းၼႆၶႃႈၼေႃႈ။ ၵိပ်ႇၼႆႉ ႁဵတ်းႁိုဝ်လေႃးတူဝ်မၼ်းလႃႇၼႆ ၵ တၢင်ႇ ပ ၽႅတ်ႈ ယၵ်း ၵိပ်ႇ ၼႆႉပဵၼ်တူဝ်ၼႆႉၶႃႈ။ ၵ တၢင်ႇ ပ ၽႅတ်ႈ ယၵ်း ၵိပ်ႇ ၼႆႉႁွင်ႉၵိပ်ႇၼႆၶႃႈၼေႃႈ။ ႁဝ်းမႃးဝႃႈတူၺ်း ပုၵ်ႈတွၼ်ႈၽိုၵ်းလူမၼ်းၶႃႈ။ တွၼ်ႈၽိုၵ်းလူမၼ်း ငၢႆႈငၢႆႈၵူၺ်း။ မ ၵႆႇၶိုၼ်း ယၵ်းၸမ်ႈ မႆႈ၊ မ ၵႆႇၶိုၼ်း ယၵ်းၸမ်ႈ မႆႈ၊ မႆႈ မႆႈ။ ႁ တၢင်ႇ ပ ၽႅတ်ႈ ယၵ်းၸမ်ႈ ႁိပ်၊ ႁ တၢင်ႇ ပ ၽႅတ်ႈ ယၵ်းၸမ်ႈ ႁိပ်၊ မႆႈ မႆႈ ႁိပ် ႁိပ်။ ယ သႂ်ႇ ယၵ်း ယႃႇ၊ ဢေ သႂ်ႇ ပ ပေ၊ ယႃႇပေ။ ၽ တိတ်းသွင် မ ၽႅတ်ႈ ယၵ်းၸမ်ႈ ၽူမ်ႈ၊ ယႃႇပေၽူမ်ႈ။ ယ တၢင်ႇ ပ ၽႅတ်ႈ ၸမ်ႈၼႃႈ ယိပ်း၊ ယႃႇပေၽူမ်ႈယိပ်း။ ဢ ဝ ၽႅတ်ႈ ဢဝ်၊ မ သႂ်ႇ ဢ ၸမ်ႈၼႃႈ မႃး၊ ဢဝ်မႃး။ တ ဝ ၽႅတ်ႈ ယၵ်း တဝ်ႇ၊ ဢဝ်မႃးတဝ်ႇ။ င တၢင်ႇ ပ ၽႅတ်ႈ ယၵ်းၸမ်ႈ ငိပ်ႈ၊ ဢဝ်မႃးတဝ်ႇငိပ်ႈ။ သ တၢင်ႇ ပ ၽႅတ်ႈ ၸမ်ႈတႂ်ႈ သိပ်း၊ ထ ပွတ်းၼႃႈ ၽႅတ်ႈ ယၵ်း ထၢၼ်ႇ၊ သိပ်းထၢၼ်ႇ။ ၽႆႇၶိုၼ်း ၸမ်ႈၼႃႈ ၽႆး၊ သိပ်းထၢၼ်ႇၽႆး။ သ ၵၢင်ႇၵိင်း ယၵ်း သႂ်ႇ၊ သိပ်းထၢၼ်ႇၽႆးသႂ်ႇ။ မႆႈ မႆႈ ႁိပ် ႁိပ်၊ ယႃႇပေၽူမ်ႈယိပ်း၊ ဢဝ်မႃးတဝ်ႇငိပ်ႈ၊ သိပ်းထၢၼ်ႇၽႆးသႂ်ႇ ၼႆၶႃႈ။ ဢေႃႈၶႃႈ တွၼ်ႈ 58 သုတ်းယဝ်ႉတီႈၼႆႈၶႃႈၼေႃႈ။ ပေႃးႁဝ်းဢွၼ်ၵၼ်သိုပ်ႇသွၼ်ၼႂ်းတွၼ်ႈ 59 ၶႃႈ။ မႂ်ႇသုင်ၶႃႈ။